မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 3 ပီ 2021 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇမိူဝ်းတူၺ်းတီႈၶၢဝ်ႇငၢဝ်းတီႈၼႂ်းမိူင်းတႆး တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈႁူမ်ႇလူမ်ႈ သင်ဝႃႈၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ တီႈဝဵင်းတူၼ်ႈတီးၶႃႈဢေႃႈ မီးၵူၼ်းပႅၵ်ႇၼႃႈတဝ်ႇၼႂ်းပွၵ်ႉလႄႈ ၽူႈၸၢႆးလႄႈ ၸွႆႈၵၼ်ပၢႆႈၼႆၶႃႈ။ တင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းမႃး လၢႆဝၢၼ်ႈလၢႆဝဵင်း မီးၵူၼ်းပႅၵ်ႇၼႃႈ ၶဝ်ႈလၵ်ႉၶဝ်ႈၽဝ် သွၵ်ႈတဝ်ႇၼႂ်းပွၵ်ႉၼႂ်းၾၢႆ ယၢမ်းၵၢင်ၶမ်ႈၵၢင်ၶိုၼ်းၼႆၶႃႈ။ ၼႂ်းဝဵင်းတူၼ်ႈတီးၵေႃႈ လႆႈႁူပ်ႉမိူၼ်ၼၼ်လႄႈၼႆ ၸိူဝ်းပဵၼ်ၽူႈၸၢႆးလႄႈ ၸွႆႈၵၼ်ပႂ်ႉယၢမ်းတူၺ်းလူၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 3 ပီ 2021 ၶၢဝ်းယၢမ်းၵၢင်ၶိုၼ်းၼၼ်ႉၼႆ ၵူၼ်းပႅၵ်ႇၼႃႈ ၶဝ်ႈတဝ်ႇၸွမ်းပွၵ်ႉ ႁွင်ႈလၢႆလင်ႁိူၼ်း ၵူၼ်းဝၢၼ်ႈလွမ်လၵ်ႉ တေလႆႈဝႃႈၸိူင်ႉႁိုဝ် ၶဝ်ႈၸွမ်းပွၵ်ႉၸွမ်းႁၢင်ႈႁေၵေႃႈ ၶဝ်ႈၵႂႃႇတၢင်းလင်ႁိူၼ်းၵူၼ်းဝၢၼ်ႈၸိူဝ်းၼႆႉႁေၼႆၶႃႈၼႃႇ။ ယဝ်ႉၵေႃႈ လွမ်လၵ်ႉၶူဝ်းၶွင်ၸိူဝ်းၼႆႉလႄႈ ၵူၼ်းမိူင်းမႆႈၸႂ်ၵူဝ်ၺႃးၼႆၼေႃႈ။ မိူဝ်ႈဝႃးၼႆႉၼႆ သိုၵ်းမၢၼ်ႈပွႆႇ မိူၼ်ဝႃႈၶႃႈၼေႃႈ မိူၼ်ဝႃႈသိုၵ်းမၢၼ်ႈပွႆႇၵူၼ်းတူၵ်းၶွၵ်ႈ ၶဝ်ႈလၵ်ႉၶဝ်ႈၽဝ် ဝၢၼ်ႈဢိူင်ႇပွၵ်ႉယွမ်ႇ ၵဝ်းႁႆႈဝၢၼ်ႈမိူင်းသုၵ်ႉၼႆလႄႈ ၵူၼ်းဝၢၼ်ႈၵူၼ်းသူၼ်လႄႈ ၸွႆႈၵၼ်ပႂ်ႉယၢမ်းတူၺ်းလူ ၵူႈဝၼ်းၵူႈၶိုၼ်း ႁူဝ်လိူၼ်ၼႆႉမႃး တီႉလႆႈဢမ်ႇယွမ်းႁႃႈၵေႃႉၼႆၶႃႈ။ ၵူၼ်းယူႇပွၵ်ႉၶျၢမ်းမျႃႉတႃႇသီႇ ၵေႃႉၼိုင်ႈလၢတ်ႈဝႃႈ ပလိၵ်ႈမၢၼ်ႈဢဝ်ၵူၼ်းမႃးပွႆႇတီႈႁူဝ်တၢင်းၼႆႉသွင်ၵေႃႉ တၢင်ႇပွၵ်ႉၵေႃႈမႃးပွႆႇၸိူင်ႉၼၼ် ၶဝ်ၵႂႃႇတဝ်ႇတၢင်းလင်ႁိူၼ်းၼႆၶႃႈဝႃႈၼႃႇ တၢင်းလင်ႁိူၼ်း ႁွင်ႈလၢႆၸိူဝ်းၼႆႉ မႃးၵေႃႈႁဝ်ႇ ၽူႈယိင်းသမ်ႉ ယူႇႁိူၼ်းၽႂ်မၼ်းသေ တွႆႇမေႃႈတွႆႇပုင်း ၵူၼ်းၸၢႆးသမ်ႉ ပႃးၶွၼ်ႉပႃးလႅဝ်းသေလႄႈ ၸွႆႈၵၼ်ပႂ်ႉလမ်းၼႆၸိူဝ်းၼႆႉၶႃႈဢေႃႈ။ လႆႈငိၼ်းဝႃႈ သိုၵ်းမၢၼ်ႈပွႆႇၵူၼ်းတူၵ်းၶွၵ်ႈမႃးၵဝ်း ဝႃႈၸိူင်ႉၼႆ။ ၼႂ်းၸႄႈဝဵင်းတူၼ်ႈတီးၼႆႉၼႆ တင်းမူတ်းမီး 22 ပွၵ်ႉ တင်ႈတႄႇဝၼ်းထီႉ 1 မႃး တေႃႇထိုင်ဝၼ်းမိူဝ်ႈၼႆႉ တီႉလႆႈယူႇၵူႈၶမ်ႈၼႆၶႃႈ။ ၼိုင်ႈၶမ်ႈၵေႃႈ ၼိုင်ႈၶမ်ႈၵေႃႉသွင်ၵေႃႉၸိူဝ်းၼႆႉၼႆဢေႃႈ။ မိူဝ်ႈၶမ်ႈဝၼ်းတိတ်ႉၼၼ်ႉၼႆ တီႉလႆႈသၢမ်ၵေႃႉဝႃႈၼႆ။ ၵူၼ်းယူႇပွၵ်ႉ ယေႇဢေးၵုၼ်း ၵေႃႉၼိုင်ႈလၢတ်ႈဝႃႈ မိူဝ်ႈဝႃးၵၢင်ၶမ်ႈၼႆႉၼႆ ဢူၼ်ဢၢၼ်းတင်းၶိုၼ်း လႆႈငိၼ်းဝႃႈ တီႈပွၵ်ႉႁဝ်းၶႃႈၼႆႉ တီႉလႆႈၵူၼ်းလၵ်ႉၵေႃႉၼိုင်ႈဝႃႈၼႆ။ တင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းမႃး ၵူၼ်းမိူင်းလႆႈၾၢင်ႉယူႇၾၢင်ႉၵိၼ် ဢမ်ႇမီးလွင်ႈႁူမ်ႇလူမ်ႈ ၵၢင်ၶမ်ႈၵၢင်ၶိုၼ်းၵေႃႈ လႆႈၸွႆႈၵၼ်ပႂ်ႉယၢမ်း ႁူဝ်ၵိဝ်ႇႁၢင်ၵိဝ်ႇၸိူဝ်းၼႆႉၶႃႈ။ မၢင်ဝဵင်းၵေႃႈ မီးၵူၼ်းလၵ်ႉၸုတ်ႇလၵ်ႉၽဝ်ႁိူၼ်းယေးၵူၼ်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းမိူင်းမႆႈၸႂ်။ ၸူဝ်ႈသိုၵ်းယိုတ်းဢႃႇၼႃႇဝၢၼ်ႈမိူင်းၼႆႉၼႆ ပွႆႇၵူၼ်းတူၵ်းၶွၵ်ႈ 23,369 ၵေႃႉ ပွႆႇမိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 2021။ ၵမ်ႈၼမ်တႄႉၵေႃႈ ထတ်းသၢင်ဝႃႈ ဢၼ်ၶဝ်ႈတဝ်ႇၶဝ်ႈၵဝ်းၼႂ်းပွၵ်ႉၼႂ်းယွမ်ႇၼႆႉ ပဵၼ်ၵူၼ်းဢွၵ်ႇၶွၵ်ႈမႃးၸိူဝ်းၼၼ်ႉၼႆၶႃႈဢေႃႈ။ ၶႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵႂႃႇထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈယူႇထုပ်ႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၶႃႈ ၼႆႉၵေႃႈ ယူႇထုပ်ႉပိၵ်ႉဢိုတ်းဢၵွင်ႉ သိုဝ်ႇၶၢဝ်ႇ MWD လႄႈတင်း MRTV ဝႃႈၸိူင်ႉၼႆ။ မိူဝ်ႈၼႆႉၶႃႈၼေႃႈ ဝၼ်းထီႉ 4 လိူၼ်ထူၼ်ႈ 3 ပီ 2021 လိူၼ် 3 လွင်ႈ 6 ၶမ်ႈ ပီတႆး သွႆး 115 ၼီႈၼႆႉ ယူႇထုပ်ႉပိၵ်ႉဢိုတ်း ဝီႇတီႇဢူဝ်ႇ ၶျႅၼ်ႇၼႄႇ ဢၵွင်ႉ သိုဝ်ႇၶၢဝ်ႇတပ်ႉသိုၵ်းမၢၼ်ႈ မျဝတီႇ လႄႈ သိုဝ်ႇၶၢဝ်ႇလူင်ပွင်ၸိုင်ႈ MRTV ဢၼ်ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈၼၼ်ႉ ဝႃႈၸိူင်ႉၼႆ။ ဝၢႆးသေတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈယဝ်ႉၼႆၶႃႈ ဢၼ်ပဵၼ် ယူႇထုပ်ႉ ဝီႇတီႇဢူဝ်ႇ ၶျႅၼ်ႇၼႄႇ ဢၵွင်ႉ သိုဝ်ႇၶၢဝ်ႇတပ်ႉသိုၵ်းမၢၼ်ႈ မျဝတီႇ လႄႈတင်း သိုဝ်ႇၶၢဝ်ႇလူင်ပွင်ၸိုင်ႈ MRTV ၼႆႉ ပဵၼ်သိုဝ်ႇၶၢဝ်ႇဢၼ်ပိုၼ်ၽႄႈမူႇပိူင်ဝႃႇတႃႉ ၶွင်ႇသီႇသိုၵ်းမၢၼ်ႈ ႁႂ်ႈပေႃးၸွတ်ႇတူဝ်ႈလုမ်ႈၾႃႉသေ တေႃႇထိုင်ဝၼ်းထီႉ 2 လိူၼ်ထူၼ်ႈ 3 ပီ 2021 တိုၵ်ႉလႆႈႁၼ်ပိုၼ်ၽႄႈၼိူဝ်ယူႇထုပ်ႉယူႇလႄႈၼႆ ၸင်ႇလႆႈပိၵ်ႉဢိုတ်းပႅတ်ႈၼႆၶႃႈဝႃႈ။ ၸိူင်ႉၼၼ်ၼင်ႇၵဝ်ႇၶႃႈ ၸိူင်ႉၼင်ႇၼၼ်ၵူၺ်းၼင်ႇၵဝ်ႇ ဝၢႆးသေတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉၼႆ ယူႇတီႈၾဵတ်ႉပုၵ်ႉၵေႃႈ ပိၵ်ႉဢိုတ်းသိုဝ်ႇၶၢဝ်ႇတပ်ႉသိုၵ်းမၢၼ်ႈ ႁူမ်ႈပႃးတင်းသိုဝ်ႇၶၢဝ်ႇဢၼ်ၵဵဝ်ႇၶွင်ႈတင်းတပ်ႉသိုၵ်းမၢၼ်ႈၵမ်ႈၽွင်ႈမိူၼ်ၵၼ်ၼႆဢေႃႈ။ ၶွမ်ႇပၼီႇၾဵတ်ႉပုၵ်ႉလၢတ်ႈဝႃႈ ဝၢႆးသေယိုတ်းဢမ်ႇၼၢတ်ႈယဝ်ႉၼႆ တပ်ႉသိုၵ်းမၢၼ်ႈၵမ်းၵမ်းပူၼ်ႉပႅၼ်ၶွပ်ႇမၢႆမီႈၾဵတ်ႉပုၵ်ႉ လွင်ႈဢၼ်ဝႃႈတေဢမ်ႇလႆႈသေႃႇသူၼ်း ႁႂ်ႈပဵၼ်မႃးလွင်ႈႁဵတ်းႁုၵ်ႉႁၢႆႉၸႃႉၼၼ်ႉလႄႈၼႆ ၸင်ႇလႆႈပိၵ်ႉဢိုတ်းယဝ်ႉ ၸင်ႇလႆႈပိၵ်ႉဢိုတ်းဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ဢမ်ႇဝႃႈတေပဵၼ်ယူႇထုပ်ႉဝႃႈၾဵတ်ႉပုၵ်ႉၼႆၶႃႈၼေႃႈ ၵေႃႈပိၵ်ႉၼႆၶႃႈၼေႃႈ ပိၵ်ႉဢၵွင်ႉ သိုဝ်ႇမႄႈဝတီႇ လႄႈတင်း MRTV ဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇထွမ်ႇတူၺ်း ၶၢဝ်ႇငၢဝ်းပၢင်တိုၵ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းပၢင်တိုၵ်းၼႆႉၶႃႈ ဢဝ်မႃးထွမ်ႇတူၺ်းၶႃႈ။ သိုၵ်းမၢၼ်ႈလႄႈတင်း KNU KNLA ပဵၼ်ပၢင်တိုၵ်းၵၼ်လႄႈ သိုၵ်းမၢၼ်ႈမွၵ်ႈ 1000 ၼႆႉ မီးၼႂ်းၼႃႈလိၼ်တပ်ႉၸုမ်း 5 KNU KNLA ဝႃႈၸိူင်ႉၼႆ။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU KNLA ပဵၼ်ၸုမ်းဢၼ်သၢၼ်ၶတ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်း ၸုမ်းၼိုင်ႈသေ ထုၵ်ႇသိုၵ်းမၢၼ်ႈဢဝ်ႁႅင်းသိုၵ်းတင်းၼမ် သူင်ႇၶဝ်ႈၼႂ်းၼႃႈလိၼ် KNU KNLA လႄႈ သွင်ၾၢႆႇပဵၼ်ပၢင်တိုၵ်းၵၼ် ဝႃႈၸိူင်ႉၼႆ။ မတူဝ်ႇမၢၼ်းမၢၼ်းၶႃႈ ၽူႈၶၢၼ်ပၢၵ်ႇတပ်ႉၸုမ်း 5 KNU KNLA လၢတ်ႈတီႈ RFA ဝႃႈ ပၢင်တိုၵ်းပဵၼ်ၵူႈဝၼ်း ၵူၺ်းယိုဝ်းယိုဝ်းၵိုတ်းၵိုတ်းဝႆႉ တေႃႇထိုင်ဝၼ်းထီႉ 2 လိူၼ်ထူၼ်ႈ 3 ပီ 2021 ၵေႃႈ ပၢင်တိုၵ်းယင်းတိုၵ်ႉပဵၼ်ယူႇ။ ၾၢႆႇတၢင်းၸၢၼ်းလႄႈ တၢင်းႁွင်ႇၽႃပူၼ်ႇၵေႃႈ သိုၵ်းမၢၼ်ႈသူင်ႇႁႅင်းသိုၵ်းသေ တိူဝ်းၶႂၢၵ်ႈၼႃႈတီႈၵေႃႈမီး။ သၢႆသိုၵ်းမၢၼ်ႈၸုမ်းၼိုင်ႈသမ်ႉ ႁွတ်ႈၽႅဝ်ဝႆႉ ၼႂ်းပိုၼ်ႉတီႈ မႄးဝၢႆႇ ၸႄႈတွၼ်ႈၽႃပူၼ်ႇသေ လႆႈပဵၼ်ပၢင်တိုၵ်းၵၼ်တင်း ၸုမ်းႁဝ်းယူႇ။ ၼႂ်းဝူင်ႈဝၢင်းၼႆႉၵူၺ်းၼင်ႇၵဝ်ႇ ၾၢႆႇသိုၵ်းမၢၼ်ႈဢဝ်ႁႅင်းသိုၵ်းမွၵ်ႈ 1000 သူင်ႇၶဝ်ႈၼႂ်းပိုၼ်ႉတီႈၽႃပူၼ်ႇ ဢၼ်တပ်ႉၸုမ်း 5 KNU KNLA ၵုမ်းၵမ်ဝႆႉ ဝႃႈၼႆ။ တီႈၼႂ်းၸႄႈဝဵင်းၵျွၵ်ႉၸီး လႄႈတင်းၸႄႈဝဵင်းၵေႃႉၵရဵၵ်ႈၼၼ်ႉၵေႃႈၼႆ သိုၵ်းမၢၼ်ႈတင်း KNU ပဵၼ်ပၢင်တိုၵ်းၵၼ်ယူႇ ဝႃႈၼႆၶႃႈဢေႃႈ။ ပတူဝ်ႇတႃႇတူဝ်ႇမူး ၽူႈၼမ်းၼႂ်းၵူႈလွင်ႈလွင်ႈ KNU လၢတ်ႈဝႃႈ ပၢင်တိုၵ်းတီႈၼႃႈလိၼ် တပ်ႉၸုမ်း 3 လႄႈ တပ်ႉၸုမ်း 5 KNU ၼၼ်ႉ မီးၵူၼ်းမိူင်းလႆႈပၢႆႈၽေး 5000 ပၢႆယဝ်ႉ ယွၼ်ႉသိုၵ်းမၢၼ်ႈ လႃႈလီႈယိုဝ်းမၢၵ်ႇလူင်လႄႈ ၵူၼ်းမိူင်းလႆႈဢွၼ်ၵၼ်ပၢႆႈ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ တွၼ်ႈတႃႇၵူၼ်းမိူင်းၸိူဝ်းပၢႆႈၽေးပၢင်တိုၵ်းၼၼ်ႉ လူဝ်ႇတၢင်းၸွႆႈထႅမ် လွင်ႈၵိၼ်ယႅမ်ႉလႄႈ လွင်ႈယႃႈယႃၸဵမ်ၸိူဝ်းၼႆႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 2 ပီ 2021 ၼၼ်ႉ KNU ပိုၼ်ၽၢဝ်ႇၵႂႃႇဝႃႈ သိုၵ်းမၢၼ်ႈၵႂႃႇယႃႉၵဝ်းၵူၼ်းမိူင်း ၸိူဝ်းၼႄၵၢင်ၸႂ်သၢၼ်ၶတ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ၼႂ်းၸႄႈဝဵင်းၵေႃႉၵရဵၵ်ႈ။ သိုၵ်းမၢၼ်ႈၶိုၼ်းလမ်းၵူၼ်းမိူင်းလႄႈၼႆ ပူၼ်ႉပႅၼ်ႁွတ်ႈၽႅဝ်ၵႂႃႇၼႂ်းၼႃႈလိၼ် KNU မွၵ်ႈ 1 လၵ်းပၢႆသေ သိုၵ်းသွင်ၾၢႆႇလႆႈပဵၼ်ပၢင်တိုၵ်းၵၼ် ၼႂ်းၼၼ်ႉၶႃႈၼေႃႈ။ ၼႂ်းၼၼ်ႉၼႆ သိုၵ်းမၢၼ်ႈတၢႆသၢမ်ၵေႃႉ မၢတ်ႇၸဵပ်းသီႇၵေႃႉ ဝႃႈၼႆ။ မိူဝ်ႈလဵဝ်ၵေႃႈ ၼႂ်းၼႃႈလိၼ်တပ်ႉၸုမ်း 3 တပ်ႉၸုမ်း 5 တပ်ႉၸုမ်း 6 KNU ၼၼ်ႉ မီးလွင်ႈၶဵင်ႈၶႅင် ၵၢၼ်သိုၵ်းတင်းသိုၵ်းမၢၼ်ႈဝႆႉ လႆႈႁၼ်ၼင်ႇၼႆၼႆၶႃႈ။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU KNLA ၼႆႉ ပဵၼ်ၸုမ်းဢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA လႄႈ ပဵၼ်ၸုမ်းဢၼ်သၢၼ်ၶတ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်း ဢိၵ်ႇတင်းဢဝ်ႁူမ်ႇလူမ်ႈပၼ်ၵူၼ်းမိူင်းယၢင်း ၸိူဝ်းၼႄၵၢင်ၸႂ်သၢၼ်ၶတ်းတေႃႇသိုၵ်းမၢၼ်ႈ။ ၼႂ်းၶၢဝ်းယၢမ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းၼႆႉ သိုၵ်းမၢၼ်ႈပဵၼ်ပၢင်တိုၵ်းၵၼ်တင်း ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ တပ်ႉသိုၵ်းၸိုင်ႈတႆး RCSS/SSA ႁၢဝ်ႈႁႅင်းဝႆႉ။ မိူဝ်ႈသိုၵ်းမၢၼ်ႈဢမ်ႇပႆႇယိုတ်းဢမ်ႇၼၢတ်ႈၸိုင်ႈမိူင်းၼၼ်ႉၵေႃႈ သိုၵ်းမၢၼ်ႈပိုၼ်ႉၼႃႈသိုၵ်းၸူး KNU လႄႈ RCSS ႁၢဝ်ႈႁႅင်းမိူၼ်ၵၼ်ၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်းဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းတေၵႂႃႇထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼႃႈ။ ဢၼ်ၼႆႉၼႆႉၵေႃႈ ပီႈၼွင်ႉၶႃႈ မၢင်ၵေႃႉၵေႃႈ ဢူဝ်း ပဵၼ်ၸိူင်ႉႁိုဝ်ၼၼ်ႉၼႆၼေႃႈ ႁဝ်းၵႂႃႇထွမ်ႇတူၺ်းၼႆၶႃႈၼႃႈ။ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၸုမ်းႁူၵ်းၸုမ်းၶႃႈ ႁူမ်ႈၵၼ်ၶွတ်ႇၽွတ်ႈၶွမ်ႇမတီႇ ၸုမ်းလုၵ်ႉၽိုၼ်ႉမိူင်းတႆး တႃႇတိုၵ်းတေႃးပႅတ်ႈလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈၼႆၶႃႈဝႃႈၼႄ။ တႃႇတိုၵ်းတေႃးပႅတ်ႈလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈလႄႈ တႃႇတေပေႃႇပဵၼ်မႃး မိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇၼႆသေ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 ပီ 2021 ၼၼ်ႉၼႆ ၸုမ်းလုၵ်ႈႁဵၼ်းတႆးလႄႈတင်း ၸုမ်းတူင်ႉၼိုင်သုၼ်ႇလႆႈတီႇမူဝ်ႇၶရေႇသီႇ ႁူၵ်းၸုမ်းၶႃႈ ႁူမ်ႈၵၼ်သေ ၶွတ်ႇၽွတ်ႈၶိုၼ်ႈမႃး ၶွမ်ႇမတီႇၸုမ်းလုၵ်ႈႁဵၼ်း တေလႆႈဝႃႈ ၶွမ်ႇမတီႇၸုမ်းလုၵ်ႉၽိုၼ်ႉမိူင်းတႆးၼႆၶႃႈဝႃႈၼႃႇ SSRC ၼႆၶႃႈဢေႃႈ။ ယိူင်းဢၢၼ်းလူင် ၶွမ်ႇမတီႇ SSRC ၼႆႉ မီးယူႇသီႇၶေႃႈ။ ၼိုင်ႈ တႃႇတေတိုၵ်းတေႃးပႅတ်ႈ လၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ ႁႂ်ႈမူတ်းႁၢႆ။ သွင် တႃႇတေပူတ်းယႃႉ ႁုပ်ႈသိမ်းပႅတ်ႈ ပိူင်ငဝ်ႈပိုင်းမိူင်း 2008။ သၢမ် တႃႇတေၵေႃႇတင်ႈ မိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇ။ သီႇ ႁႂ်ႈပွႆႇပၼ်တူဝ်ၵူၼ်း ဢၼ်ထုၵ်ႇတီႉယွပ်းဝႆႉတင်းမူတ်း ၸိူဝ်းၼၼ်ႉၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ၶွတ်ႇၽွတ်ႈၶွမ်ႇမတီႇၼၼ်ႉ လႆႈႁၼ်ပႃးဝႃႈ မိူင်းႁူမ်ႈတုမ်ၼႆႉ တႄႇၸဵမ်မိူဝ်ႈ မိူင်းသၼ်လွႆလႄႈ ထုင်ႉလိၼ်ပဵင်း ႁူမ်ႈၵၼ်ပဵၼ်မႃး မိူင်းႁူမ်ႈတုမ်ၼႆႉ ၶၢဝ်းတၢင်း 70 ပီပၢႆ လႆႈပဵၼ်သိုၵ်းၼႂ်းမိူင်းထႅင်ႈသေ ႁဵတ်းႁႂ်ႈဝၢၼ်ႈမိူင်းၵွတ်ႇၽၢၼ် သိုၵ်းၼႂ်းမိူင်းၵေႃႈ ယိုတ်ႈယၢဝ်းမႃးႁိုင်ၼၢၼ်းတႄႉတႄႉ။ ပၼ်ႁႃၸိူဝ်းၼႆႉ ယူႇတီႈၸုမ်း SSRC ယုမ်ႇယမ်ဝႃႈ ပဵၼ်ပၼ်ႁႃၵၢၼ်မိူင်း ပၼ်ႁႃလၢႆးဢုပ်ႉပိူင်ႇဝၢၼ်ႈမိူင်း ဝႃႈၸိူင်ႉၼႆ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆႉ ဢၼ်ၸၢဝ်းၶိူဝ်းတင်းသဵင်ႈမုင်ႈမွင်း ၶတ်းၸႂ်ႁဵတ်းသၢင်ႈ ၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ လႄႈသင် လွင်ႈၵတ်းယဵၼ်ၼိမ်သဝ်းၼႂ်းမိူင်းလႄႈသင် လွင်ႈသုၼ်ႇလႆႈလွတ်ႈလႅဝ်းၵူၼ်းမိူင်းပဵၼ်ယႂ်ႇ တီႇမူဝ်ႇၶရေႇသီႇလႄႈသင် လႆႈလူႉၵွၼ်ႇပင်းၵႂႃႇမူတ်းယဝ်ႉ။ ယွၼ်ႉၼၼ်လႄႈ ၼင်ႇႁိုဝ်ပေႃးတေထိုင်ၶေႃႈယိူင်းမၢႆလူင်ၼၼ်ႉ ၸုမ်း SSRC တေလုၵ်ႉၽိုၼ်ႉသၢၼ်ၶတ်း ၸဝ်ႈဢမ်ႇၼၢတ်ႈၵႂႃႇႁႂ်ႈပေႃးထိုင်တီႈၼႆၶႃႈဝႃႈ။ မိူင်းႁူမ်ႈတုမ်လူင်ႁဝ်းၼႆႉ လႆႈထုၵ်ႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈ လႆႈယူႇၽၢႆႇတႂ်ႈ လၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇ ဢၼ်ၵႅၵ်ႉဢၼ်ၽၢင်မႃး လၢႆသိုပ်ႇလၢႆပၢၼ်ယဝ်ႉလႄႈ ၸွမ်းၼင်ႇၸၢဝ်းၶိူဝ်းၶႂ်ႈလႆႈမုင်ႈမွင်း မိူင်းႁူမ်ႈတုမ်ၾႅတ်ႇတရႄႇၼၼ်ႉၵေႃႈ လႆႈထုၵ်ႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈၶဝ် ၶီႇၼဵၵ်းတဵၵ်းတဵင်ဝႆႉလႄႈ တႃႇတေႁွတ်ႈထိုင်တီႈယိူင်းမၢႆၼၼ်ႉ မီးလွင်ႈတၢင်းယၢပ်ႇၽိုတ်ႇတင်းၼမ်ဝႃႈၼႆ။ ၶေႃႇမတီႇ SSRC ၼႆႉ ၸုမ်းလုၵ်ႈႁဵၼ်းတႆးၽွမ်ႉႁူမ်ႈ၊ ၸုမ်းလုၵ်ႈႁဵၼ်းၸၼ်ႉၸွမ်တူၼ်ႈတီး၊ ၸုမ်းလုၵ်ႈႁဵၼ်းၸၼ်ႉၸွမ်ထႅၵ်ႉၼူဝ်ႇလူဝ်ႇၵျီႇတူၼ်ႈတီး၊ ၶေႃႇမတီႇၸၢဝ်းၶိူဝ်းမိူင်းသၼ်လွႆ လႄႈတင်း ၶေႃႇမတီႇပွင်သၢင်ႈတူင်ႉၼိုင်လွင်ႈတီႇမူဝ်ႇၶရေႇသီႇ ႁူမ်ႈၵၼ်သေ ၶွတ်ႇၽွတ်ႈဝႆႉၼႆၶႃႈဢေႃႈ။ သင်ၸိူဝ်ႉဝႃႈ ၽူႈလႂ်ၸုမ်းလႂ် ၶႂ်ႈၶဝ်ႈႁူမ်ႈပႃးၸွမ်း ၶေႃႇမတီႇၸုမ်းလုၵ်ႉၽိုၼ်ႉမိူင်းတႆး တႃႇသၢၼ်ၶတ်းလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ ၵေႃႇတင်ႈၸိုင်ႈမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်းဢွၵ်ႇဝႆႉၶႃႈဢေႃႈ။ ၶႃႈ ပီႈၼွင်ႉၶႃႈ ထွမ်ႇယဝ်ႉပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ တေထွမ်ႇၵႂႃႇၼႆၶႃႈၼႃႈ ပီႈၼွင်ႉၶႃႈ။ ဝူၼ်ႉတူၺ်းၼႆၶႃႈၼႃႈ ဢၼ်ၼႆႉၼႆၵေႃႈ ပွင်ႇဝႃႈ မီးလွင်ႈၶွတ်ႇၽွတ်ႈၸုမ်းၶိုၼ်ႈမႃးထႅင်ႈၼႆၶႃႈၼေႃႈ။ ၸုမ်းဢၼ်မီးၸိုဝ်ႈဝႃႈ ၸုမ်းလုၵ်ႉၽိုၼ်ႉမိူင်းတႆး တႃႇတိုၵ်းတေႃးပႅတ်ႈ လၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်းဢွၵ်ႇဝႆႉၶႃႈၼေႃႈ။ ၵမ်းၼႆႉၵေႃႈ ထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ယင်းတိုၵ်ႉယူႇတီႈလုၵ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈလုၵ်ႈႁဵၼ်းၼႆၶႃႈဢေႃႈ။ ၵႂႃႇထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၸုမ်းလုၵ်ႈႁဵၼ်းႁႃႈၸၼ်ႉၸွမ် ထႆး ထႆႇဝၢၼ်ႇ မႃႇလေးသျႃးၶႃႈ ဢမ်ႇႁၼ်လီၸွမ်း တပ်ႉသိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉ ဝႃႈၸိူင်ႉၼႆ။ ယွၼ်ႉတပ်ႉသိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉ ၶဝ်ႈယႃႉပၢင်ၼႄၵၢင်ၸႂ်ၵူၼ်းမိူင်း ထိုင်တီႈမီးၵူၼ်းလူႉသဵင်ႈတၢႆၼမ်သေ တူဝ်တႅၼ်းၸုမ်းလုၵ်ႈႁဵၼ်းၸၼ်ႉၸွမ် ႁႃႈၸၼ်ႉၸွမ် ဢွၵ်ႇလိၵ်ႈပိုၼ်ၽၢဝ်ႇ ဢမ်ႇႁပ်ႉ ဢမ်ႇႁၼ်လီၶႃႈၼေႃႈ ဢမ်ႇႁၼ်လီဝႃႈၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 3 ပီ 2021 လိူၼ် 3 လွင်ႈ 5 ၶမ်ႈ ပီတႆး သွႆး 115 ၼီႈ ၸုမ်းလုၵ်ႈႁဵၼ်းၸၼ်ႉၸွမ် ႁႃႈၸၼ်ႉၸွမ် ဢၼ်ပဵၼ်ထႆး ထႆႇဝၢၼ်ႇ လႄႈ မႃႇလေးသျႃး ဢၼ်မီးၸၼ်ႉၸွမ် ၸုလႃလူင်းၵွၼ်းၶႃႈၼေႃႈ ယဝ်ႉၵေႃႈ ၸၼ်ႉၸွမ်ထမ်ႇမသၢတ်ႈ ၸၼ်ႉၸွမ်မလႃးယႃး ၸၼ်ႉၸွမ်ၸိူဝ်ႉၸၢတ်ႈထႆႇဝၢၼ်ႇ ယဝ်ႉၵေႃႈ ၸၼ်ႉၸွမ်ၸိူဝ်ႉၸၢတ်ႈၶျႅင်ႇၶျီႇ ႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇ ဢမ်ႇႁၼ်လီၸွမ်း လွင်ႈတပ်ႉသိုၵ်းမၢၼ်ႈ ၸႂ်ႉလွင်ႈႁုၵ်ႉႁၢႆႉ ၶဝ်ႈယႃႉပၢင်ၼႄၵၢင်ၸႂ်ၵူၼ်းမိူင်း ဢၼ်ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ်ၼႆၶႃႈဢေႃႈ။ တႄႇၸဵမ်မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ပူၼ်ႉမႃးၼၼ်ႉ တပ်ႉသိုၵ်းမၢၼ်ႈ လႆႈပိုၼ်ၽၢဝ်ႇ ၸႂ်ႉတိုဝ်း မၢႆမီႈငဝ်းလၢႆးၶိုၵ်ႉၶၵ်ႉသေ ၶိုၼ်ႈယိုတ်းဢမ်ႇၼၢတ်ႈ လူင်ပွင်ၸိုင်ႈ ပႃႇတီႇၼူၵ်ႉယုင်း NLD ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးသေလႄႈ ဢွင်ႇပေႉပၢင်လိူၵ်ႈတင်ႈၼၼ်ႉၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်ၸုမ်းလုၵ်ႈႁဵၼ်းၸၼ်ႉၸွမ် ႁႃႈၸၼ်ႉၸွမ် ႁူမ်ႈၵၼ်ဢွၵ်ႇဝႆႉၼၼ်ႉ ၼိုင်ႈ တုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ပွႆႇပၼ်ၶိုၼ်း ၽူႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်း ႁူမ်ႈပႃးတင်း ၽူႈထုၵ်ႇတီႉၺွပ်းၵုမ်းၶင်တူဝ်တင်းမူတ်း။ သွင် တုၵ်းယွၼ်းႁႂ်ႈတပ်ႉသိုၵ်း ၵိုတ်းယိုတ်းလွင်ႈၸႂ်ႉတိုဝ်းလၢႆးႁုၵ်ႉႁၢႆႉ ယႃႉပၢင်ၼႄၵၢင်ၸႂ် သၢၼ်ၶတ်းၸုမ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ ဢိၵ်ႇတင်း ႁႂ်ႈၵိုတ်းယိုတ်းလွင်ႈႁႄႉႁၢမ်ႈၵူၼ်းမိူင်း ဢမ်ႇပၼ်ၸႂ်ႉတိုဝ်း သူဝ်ႇသျႄႇမီႇတီႇယႃႇ။ ၶေႃႈထီႉသၢမ် တုၵ်းယွၼ်းႁႂ်ႈမုၵ်ႉၸုမ်းၵူႈမိူင်းမိူင်း ႁႃလွၵ်းလၢႆး တုမ်ႉတွပ်ႇလွင်ႈတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈလႄႈ ဢီးသူၼ်းပၼ်ႁႂ်ႈငဝ်းလၢႆးၼႂ်းမိူင်းမၢၼ်ႈ မိူၼ်ၵဝ်ႇၶိုၼ်းၼႆဢေႃႈ။ တႄႇၸဵမ်မိူဝ်ႈတပ်ႉသိုၵ်းၶိုၼ်ႈယိုတ်းဢမ်ႇၼၢတ်ႈ လူင်ပွင်ၸိုင်ႈမႃးၼႆႉ ၵူၼ်းမိူင်းၼႂ်းမိူင်းၼွၵ်ႈမိူင်း ဢွၼ်ၵၼ်ၼႄၵၢင်ၸႂ် သၢၼ်ၶတ်းၸုမ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ ၵူႈဝၼ်းဝၼ်းသေ ၽၢႆႇတပ်ႉသိုၵ်းမၢၼ်ႈ လႄႈတင်း ပလိၵ်ႈမၢၼ်ႈသမ်ႉ မီးလွင်ႈယႃႉပၢင်ၼႄၵၢင်ၸႂ် လူၺ်ႈလၢႆးဢဝ်ၶိူင်ႈယိပ်းၵွင်ႈၵၢင်ႇ ပိုတ်းယိုဝ်းသႂ်ႇၵူၼ်းမိူင်းၼႆၶႃႈၼေႃႈ။ မိူဝ်ႈဝႃးဝၼ်းထီႉ 3 ၼႆႉ ၼႂ်းဝၼ်းလဵဝ်ၵူၺ်း မီးၵူၼ်းမိူင်းလႆႈလူႉတၢႆၵႂႃႇ ပဵၼ်ဢၢၼ်ႇႁူဝ်သိပ်းမၼ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်းဢွၵ်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။